မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 13 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းၽတ်း ၼႂ်းတွၼ်ႈၼႆႉတႄႉၼေႃႈ ပီႈၼွင်ႉႁဝ်းၶႃႈ မႃးယၵ်ႉယဵမ်ႈတူၺ်းပိူင်ပဵၼ်ၼိူဝ်တွင်ႉၾႃႉတီႈမိူင်းဢမေႇရိၵႃႇၼႆႉၶႃႈ။ ၼႆႉၵေႃႈမီးသီလၢႆသီလၢၵ်ႇလၢႆး ႁၢင်ႈလီႁၢင်ႈငၢမ်းလူင်ဝႆႉ ႁဵတ်းၸိူင်ႉၼႆၶႃႈၼေႃႈ။ ႁဝ်းမႃးထွမ်ႇတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈၼေႃႈ။ မိူဝ်ႈၶမ်ႈၶိုၼ်းဝၼ်းထီႉ 11 လိူၼ်ထူၼ်ႈ 11 ပီ 2025 ၼႆႉၶႃႈ ၵေႃႈလႆႈၵိူတ်ႇၶိုၼ်ႈပိူင်ပဵၼ်ၼိူဝ်တွင်ႉၾႃႉ တီႈမိူင်းဢမေႇရိၵႃႇၼႆႉၶႃႈ။ ၼႆႉၵေႃႈ ပိူင်ပဵၼ်ၼႆႉပဵၼ်လၢႆလၢႆတီႈၶႃႈၼေႃႈ ယူႇတီႈလၢႆလၢႆၸႄႈမိူင်းႁေၵေႃႈတူၺ်းႁၼ်လႆႈ ဢမ်ႇဝႃႈတေပဵၼ်တီႈ ဝေႃႇသျိင်ႇတၼ်ႇ မိၼ်ႇၼီႇသူဝ်းတႃး ဝိတ်ႉသၶွၼ်းသိၼ်း မဵၼ်း ဢႃႇရီႇသူဝ်းၼႃး လႄႈၸိူဝ်းၼႆႉ လိူဝ်သေၼၼ်ႉၵေႃႈ တၢင်ႇတီႈတၢင်ႇတၢင်းၵေႃႈႁၼ်ၼႆၶႃႈၼေႃႈ။ ၵူၺ်းၵႃႈဢမ်ႇပႃးၼိဝ်းယွၵ်ႉၶႃႈၼႃႇ ၼႂ်းပွၵ်ႈၵမ်းၼႆႉၼႆၶႃႈ။ ၵူၼ်းဝၢၼ်ႈၵူၼ်းမိူင်းၶဝ်ၼႆႉၵေႃႈ လႆႈတိုၼ်ႇတႃတိုၼ်ႇၸႂ် လႆႈႁၼ်တၢင်းႁၢင်ႈလီသၽႃႇဝ ဢၼ်လုၵ်ႉမႃးတၢင်းၼိူဝ်ၼႆၶႃႈၼေႃႈ။ ၶဝ်ႁွင်ႉဝႃႈ သၢႆႁိူဝ်ႈလႅင်းတၢင်းၼိူဝ် တၢင်းဢင်းၵိတ်ႉတေႁွင်ႉဝႃႈ Aurora Borealis ၼႆၶႃႈဢေႃႈ။ ၼႆႉၵေႃႈႁၼ်လီၼႃႇၼႆၶႃႈၼႃႇ တီႈၼိုင်ႈလႄႈတီႈၼိုင်ႈ သီမၼ်းၵေႃႈတေပိူင်ႈၵၼ်ဢိတ်းဢိတ်းဢွတ်းဢွတ်း ႁဵတ်းၸိူင်ႉၼႆၶႃႈဢေႃႈ။ ၸွမ်းၼင်ႇၾၢႆႇၶူၼ်ႉၶႂႃႉၶဝ်လၢတ်ႈဝႃႈ တေလႆႈဝႃႈပဵၼ်ပိူင်ပဵၼ် သၢႆႁိူဝ်ႈလႅင်း ဢၼ်ႁၼ်လႆႈတႅၵ်ႇလႅင်း ဢၼ်ႁၼ်လႆႈၸႅင်ႈလႅင်းသုတ်းၼႂ်းႁွပ်ႈပီ ႁဵတ်းၸိူင်ႉၼႆဢေႃႈ။ ယဝ်ႉၵေႃႈၶၢတ်ႈလၢမ်းဝႃႈ ဢၼ်သၢႆႁိူဝ်ႈလႅင်းၼႆႉၼႆ ၸၢင်ႈတူၺ်းလႆႈတေႃႇထိုင်တဵင်ႈၶိုၼ်း တေႃႇထိုင်ၵၢင်ၶိုၼ်းၶွင်ၶမ်ႈၶိုၼ်းၼႆႉၶႃႈၼေႃႈ ၶမ်ႈၶိုၼ်းဝၼ်းထီႉ 12 ၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ႁႂ်ႈတူၺ်းၵႂႃႇတၢင်းၼိူဝ် ပွတ်းၼိူဝ် ႁဵတ်းၸိူင်ႉၼႆၶႃႈဝႃႈ မွၵ်ႈၶၢဝ်း 10 မူင်းပၢႆ ၵၢင်ၶိုၼ်းလႄႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉၶႃႈ တီႈမိူင်းဢမေႇရိၵႃႇၼႆႉ ပဵၼ်ဝၼ်းထီႉ 12 ပဵၼ်ၵၢင်ၶိုၼ်းၶႃႈၼႃႇ။ မိူဝ်ႈလဵဝ်ၼႆႉၵေႃႈ ပဵၼ်ၵၢင်ၶိုၼ်းဝႆႉယူႇ ႁဵတ်းၼႆၶႃႈဢေႃႈ။ ၵွပ်ႈၼၼ်လႄႈ မိူဝ်ႈလဵဝ်ၵေႃႈ ယင်းတိုၵ်ႉတူၺ်းလႆႈယူႇၼႆၶႃႈဢေႃႈ။ ၵူၺ်းၵႃႈ ဢၼ်ၼႆႉတႄႉၵေႃႈ ဢမ်ႇပႃးတီႈၼိဝ်းယွၵ်ႉဝႃႈၼႆၶႃႈ။ ဢၼ်ၼႆႉၵေႃႈ ဢဝ်မႃးသိုပ်ႇၼႄပၼ်ပီႈၼွင်ႉႁဝ်းၶႃႈ ၶၢဝ်းသၢႆမွၵ်ႇႁွမ်ႁၼ်ယဝ်ႉၵေႃႈ ပဵၼ်ဢၼ်တိုၼ်ႇတႃတိုၼ်ႇၸႂ်ၶႃႈၼေႃႈ။ ႁၼ်ၼႂ်းၶႅပ်းႁၢင်ႈ ႁၼ်ၼႂ်းၶႅပ်းႁၢင်ႈ မိူင်းၵူၼ်းၼႆႉ မၼ်းၵေႃႈမီးၸွၼ်ႇမီးၸေးၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ တွၼ်ႈၼႆႉတႄႉၵေႃႈ မီးၵႃႈၼႆႉၵူၺ်းၼႆၶႃႈၼေႃႈ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈ။ မိူဝ်ႈၼႆႉတႄႉၵေႃႈ တေဢုပ်ႇဢူဝ်း ဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈ ၼမ်ဢိတ်းၼိုင်ႈၼႆၶႃႈၼေႃႈ။ ၼေႃႇထုၼ်း ၶုၼ်သႅင်မူဝ် ဢေႃႈ ၸိုဝ်ႈႁွင်ႉဝႃႈ သႅင်မူဝ်ၼႆၶႃႈၼေႃႈ။ ဢေႃႈ ၼၢင်းၸိူင်းလဝ်း ပိူၼ်ႈၵေႃႈၸိုဝ်ႈသဵင်ယႂ်ႇၼႃႇၼေႃႈ ႁၢင်ႈၵေႃႈႁၢင်ႈလီ ႁဵတ်းၸိူင်ႉၼႆၼႃႇ။ ၸွင်ႇပီႈၼွင်ႉၶႃႈ လႆႈၸႂ်တူၺ်းၸိူင်းပိူၼ်ႈႁႃႉ။ ၶႃႈႁဝ်းၼႆႉ လႆႈၸႂ်တူၺ်းဢေႃႈ မိူဝ်ႈဝၼ်းတၢင်းၶႃႈၼႃႇ ပူၼ်ႉမႃးႁိုင်ယဝ်ႉၼႆၶႃႈ။ ၵေႃႈႁဵတ်းပွႆးပၢင်ၶႅၵ်ႇၵႂႃႇယဝ်ႉ မိူဝ်ႈဝၼ်းထီႉ 9 ၼႆၶႃႈ။ ပွႆးပၢင်ၶႅၵ်ႇၶဝ်ၵေႃႈ ႁဵတ်းယူဝ်းယူဝ်း ယဵၼ်ယဵၼ်ၵူၺ်း ၸိူင်ႉၼႆဢေႃႈ။ မႃးထႅင်ႈၶႃႈၼေႃႈ ပီႈႁဝ်းၶႃႈ ပီႈၸၢႆးမႅတ်ႉ မႂ်ႇသုင်ၶႃႈ ပၼ်ႁႅင်းယူႇၶႃႈ။ ဢေႃႈၶႃႈ တွင်ႈတၵ်ႉမႃးလႆႈၶႃႈ။ ၽႂ်လႆႈတီႈမီးၵႂၢမ်းထၢမ်လႄႈ ၸိူင်ႉၼႆၼေႃႈ ၵေႃႈတွင်ႈထၢမ်မႃးလႆႈ ဢုပ်ႇဢူဝ်းတွင်ႈတၵ်ႉၵၼ်လႆႈယူႇၶႃႈ။ ပေႃးႁဝ်းၶႃႈမႃးတူၺ်းငဝ်းလၢႆးတၢင်းပွတ်းတွၼ်ႈလႅၼ်လိၼ်ထႆး ၶႅမ်ႇပူဝ်းတီးယႃးတႄႉၵေႃႈ မိူဝ်ႈလဵဝ်ၼႆႉ တေလႆႈဝႃႈမႃးႁႅင်းဝႆႉဢိတ်းၼိုင်ႈၼႆၶႃႈၼႃႇ။ ငဝ်းလၢႆးတေသိုပ်ႇပဵၼ်ႁိုဝ်ၵႂႃႇၼႆၵေႃႈ ႁဝ်းၶႃႈၼႆၵေႃႈ လူဝ်ႇလႆႈပႂ်ႉတူၺ်းၵႂႃႇထႅင်ႈ ႁဵတ်းၸိူင်ႉၼႆၼေႃႈ ပီႈၼွင်ႉၶႃႈ။ ၵတ်းမႃးဢိတ်းဢိတ်းယဝ်ႉၶႃႈ။ ဢေႃႈ ၸႂ်ႈၶႃႈ တၢင်းပိုၼ်ႉတီႈ တီႈပီႈၼွင်ႉႁဝ်းၶႃႈယူႇၼၼ်ႉ ၵတ်းမႃးယဝ်ႉၼႆၶႃႈၼေႃႈ။ ၶႃႈ တီႈၶႃႈႁဝ်းသၢႆမွၵ်ႇႁွမ်ယူႇၵေႃႈ ၵတ်းယဝ်ႉၼႆၶႃႈ။ ဢေႃႈ မိူဝ်ႈလဵဝ်ၼႆႉ မၼ်းတေမီးယူႇမွၵ်ႈ ၵႃႈႁိုဝ်ၵူၺ်းၶႃႈၼႆႉ မီး မၢင်ပွၵ်ႈၼႆႉမီး 1 ႁဵတ်းၼႆၼႃႇ 1 တီႇၵရီႇ မၢင်ပွၵ်ႈၵေႃႈမီး 3 မၢင်ပွၵ်ႈၵေႃႈမီး 4 တီႇၵရီႇ ႁဵတ်းၸိူင်ႉၼႆၵူၺ်းၼႆၶႃႈ။ ဢေႃႈ ၶႃႈ တေတူၺ်းပၼ်ပီႈၼွင်ႉၶႃႈ ၶႃႈၼႃႇ ယွၼ်းၶၢဝ်းယၢမ်း 1 မိၼိတ်ႉၶႃႈ။ မိူဝ်ႈလဵဝ်ၼႆႉ ပဵၼ်မိူဝ်ႈလဵဝ်ၵမ်းလဵဝ်ၶႃႈၼႃႇ ၶႃႈႁဝ်းသၢႆမွၵ်ႇႁွမ်ၼႆႉၵေႃႈ ၼွၼ်းလိုၵ်ႉၼႆၶႃႈၼေႃႈ။ ၵေႃႈတွင်ႈတၵ်ႉပီႈၼွင်ႉၶႃႈ ပဵၼ်ၶၢဝ်းယၢမ်း 9 မူင်းပၢႆၼႆၶႃႈ။ ၵူၺ်းၵႃႈဝႃႈ ပဵၼ်ၵၢင်ၶိုၼ်းၼႆၶႃႈ။ ဢေႃႈ မိူဝ်ႈလဵဝ်ၼႆႉမီး 7 တီႇၵရီႇၶႃႈၼႃႇ တီႈၶႃႈႁဝ်းသၢႆမွၵ်ႇႁွမ်ယူႇၼႆႉ ၵတ်းမႃးယဝ်ႉ ႁဵတ်းၸိူင်ႉၼႆဢေႃႈ။ ၵေႃႈယႃႇလိုမ်း လုမ်းလႃးတူၺ်းထိုင်ပႃးယူႇလီၵၼ်ၼႆၶႃႈ။ မိူဝ်ႈၼႆႉႁဝ်းၶႃႈၼႆႉၵေႃႈ လႆႈလဵပ်ႈႁဵၼ်း ၵဵဝ်ႇၵပ်းလူၺ်ႈလွင်ႈႁဵပ်းႁူၼူၼေႃႈ။ တၢင်းပီႈၼွင်ႉႁဝ်းၶႃႈ ႁွင်ႉဝႃႈၸိူင်ႉႁိုဝ်ၼေႃႈ ႁွင်ႉမိူၼ်ၵၼ်ႁႃႉၼႆ ၶႃႈႁဝ်းတႄႉၵေႃႈ မိူဝ်ႈၽုၵ်ႈၼႆႉ တေႁဵတ်းၵိၼ်ယဝ်ႉၼႆၶႃႈ။ ၶႃႈႁဝ်းၵေႃႈ ပဵၼ်ၵူၼ်းတီႈလႆႈၸႂ်ၵိၼ်ၶႃႈၼႃႇ ၵေႃႈသိုဝ်ႉဢၼ်ႁႅင်ႈမၼ်းမႃးဝႆႉၶႃႈ။ ဢဝ်ၶူဝ်ႈၵိၼ်ၵေႃႈလႆႈ ဢဝ်တူမ်ႈၵိၼ်ၵေႃႈလႆႈ ဢဝ်ႁဵတ်းၸိူင်ႉႁိုဝ်ၵိၼ်ၵေႃႈလႆႈၶႃႈၼေႃႈ။ မၼ်းၵေႃႈဝၢၼ်လီႁဵတ်းၼႆၶႃႈဢေႃႈ။ မႃးထႅင်ႈတၢင်းႁၼ်ထိုင်ထႅင်ႈဢၼ်ၼိုင်ႈၼႆၶႃႈ။ ဢူဝ်းႁူဝ်း တူၵ်းၸႂ်ၼႆၶႃႈၼေႃႈ တူၵ်းၸႂ် ပီႈၼွင်ႉၶႄႇႁၵ်ႉၵၼ်ၼႃႇ မေႃၸွႆႈလိူဝ်ၵၼ်။ ဢေႃႈ ၼၼ်ႉဢေႃႈၶႃႈ မၢင်ၵေႃႉၼႆႉၵေႃႈ ယင်းဝူၼ်ႉဝႃႈ ဢူဝ်း တီႈမိူင်းဢမေႇရိၵႃႇၼႆႉ ၸွင်ႇတေမီးၶႄႇ ၶႄႇၶဝ်ၸွင်ႇမႃးၼေႃႈ ၼႆၶႃႈၼေႃႈ။ ၼမ်လိူဝ်ပိူၼ်ႈသုတ်း မၢႆထီႉၼိုင်ႈၵွၼ်ႇၼႆၶႃႈၼေႃႈ ၵူၼ်းဢေးသျႃး ၸႂ်ႈဝႃႈ ၵူၼ်းဢေးသျႃး ဢၼ်မႃးယူႇတီႈမိူင်းဢမေႇရိၵႃႇၼႆႉ ဢၼ်ၼမ်လိူဝ်သေပိူၼ်ႈသုတ်းထီႉၼိုင်ႈၼႆႉၵေႃႈ ပဵၼ် ပီႈၼွင်ႉၶႄႇ ဝႃႈၼႆၶႃႈဢေႃႈ။ မၢင်ၵေႃႉၵေႃႈ ပေႃးဢမ်ႇၶႂ်ႈယုမ်ႇၼႆၶႃႈၼေႃႈ ၵူၺ်းၵႃႈဝႃႈ ပဵၼ်လွင်ႈတႄႉၼႆၶႃႈ။ ၶဝ်မေႃႁၵ်ႉၵၼ်တႄႉၶႃႈၼေႃႈ ၶဝ်ၼႆႉၵေႃႈ တေတိုတ်ႉတၢႆးၵၼ် ၸုင်ၸၼ်ၵၼ်ႁဵတ်းၼႆၼႃႇ။ တူဝ်ယၢင်ႇမၼ်းၼႆႉ တေယွၼ်းၶႆႈၼႄပၼ်ပီႈၼွင်ႉႁဝ်းၶႃႈၼေႃႈ မိူၼ်ၸိူင်ႉၼင်ႇ သႅင်ၶႄႇၼႆႉၼႃႇ သႅင်တၢင်းၵိၼ်ႁႃႉ သႅင်သင်သႅင်ဝႃႈၼႆႉ ၵူၼ်းၼႆႉၵိုတ်းၼွင်ႉဝႆႉၼႆႉ ႁႅင်းၼႆႉ ၶဝ်ၼႆႉၵေႃႈ ၵႂႃႇပၼ်ႁႅင်းၵၼ်ႁဵတ်းၼႆၼေႃႈ မေႃပၼ်ႁႅင်းၵၼ် ပၼ်ႁႅင်းၵၼ်ဝႃႈသင်ဝႃႈႁဵတ်းၼႆၼေႃႈ။ မႃးယွၼ်းဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈထႅင်ႈၼႆၶႃႈဢေႃႈ။ တွၼ်ႈတႃႇတၢင်းႁၼ်ထိုင်ဢၼ်လႂ်တီႈပီႈၼွင်ႉၶႃႈသူင်ႇမႃးသေ ၶႃႈဢၢၼ်ႇမႅၼ်ႈၺႃးၼႆၵေႃႈ ၶႅၼ်းတေႃႈၶႂၢင်းပၼ်သေၵမ်းၶႃႈၼေႃႈ။ ၶွမ်းမႅၼ်ႉမၢင်ဢၼ်မၼ်းၼႄႁဵတ်းၼႆၶႃႈၼေႃႈ။ သင်မၼ်းၼၢင်းၺႃးႁဝ်းတႄႉ ယူႇတီႈၵဵဝ်ႇယူႇယူႇ ဢမ်ႇၸၢင်ႈဝႃႈၶႃႈၼေႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈသၢဝ်ၸပၢၼ်ႇ ႁဵတ်းၸိူင်ႉၼႆၶႃႈၼႃႇ။ ၶၢဝ်ႇငၢဝ်းလၢၵ်ႇလၢႆးၶႃႈ လိူဝ်သေဝႃႈႁဝ်းၶႃႈထွမ်ႇၶၢဝ်ႇငၢဝ်းလွင်ႈၵၢၼ်မိူင်းဝႃႈသင်ဝႃႈၸိူင်ႉၼႆယဝ်ႉၶႃႈၼေႃႈ။ ႁဝ်းၶႃႈၼႆႉၵေႃႈ မႃးထွမ်ႇတူၺ်းၶၢဝ်ႇလၢၵ်ႇလၢၵ်ႇလၢႆးလၢႆးၼေႃႈ ပီႈၼွင်ႉႁဝ်းၶႃႈ။ ၼင်ႇႁိုဝ်တေဢမ်ႇပေႃးလႆႈသုၵ်ႉၸႂ် ႁိူဝ်ႉၸႂ်ႁႅင်းၼႃႇၼႆၶႃႈၼေႃႈ လိုဝ်ႈႁိူဝ်ႉလိုဝ်ႈၸႂ်ၽွင်ႈၵေႃႈလီၼႆၶႃႈၼေႃႈ။ မၢင်ပွၵ်ႈ ပေႃးဝႃႈႁဝ်းၶႃႈႁပ်ႉလွင်ႈဢၼ်တီႈလႆႈဝူၼ်ႉလႆႈၼၵ်းၸႂ်ၼႆၸိုင် မၼ်းၵေႃႈတေႁဵတ်းႁႂ်ႈႁဝ်းၶႃႈၼၼ်ႉ ႁိူဝ်ႉၽွင်ႈႁဵတ်းၼႆၼေႃႈ။ ၵၢၼ်တီႈႁဝ်းထွမ်ႇဢၼ်မဝ်မဝ်ၽွင်ႈၼႆႉ မၼ်းၵေႃႈတေႁဵတ်းႁႂ်ႈႁဝ်းၶႃႈလႆႈၵျေႃႇၽွင်ႈႁဵတ်းၼႆၼၼ်ႉၼႃႇၼေႃႈ။ ၸွင်ႇမႅၼ်ႈၶႃႈ။ မႃးထႅင်ႈၶႃႈ ပီႈႁဝ်းၶႃႈတႅမ်ႈမႃး မႂ်ႇသုင်ၶႃႈ ပီႈၸၢႆးမွၵ်ႇႁွမ် ဝႃႈထုၵ်ႇမႅၼ်ႈတင်းႁူၵ်းၶေႃႈယဝ်ႉၶႃႈ ဝူၼ်ႉဢဝ်ၵေႃႉလဵဝ်ၽႂ်မၼ်းလႃႈၼႆၼေႃႈ။ ၶႃႈ ယိၼ်းလီၸူမ်းၶႃႈ။ ဢၼ်ၼႆႉၵေႃႈ ၽိူမ်ႉထႅမ်ပၼ်တၢင်းႁၼ်ထိုင်မႃးတီႈ ႁူၵ်းၽွၼ်းႁၢႆႉၸႃႉလူင် ၵူၼ်းယွင်ႇဢႃႇၼႃႇၼႆၶႃႈၼေႃႈ။ ၶႃႈ ၵဵဝ်ႇလူၺ်ႈလွင်ႈတၢင်းႁူႉတၢင်းႁၼ်ၸိူဝ်းၼႆႉၼႃႇ ၶႃႈ ၸၢႆးမွၵ်ႇႁွမ်ၵေႃႈ တေၶတ်းၸႂ်ၵဵပ်းႁွမ်တွမ်ၸူႉၶေႃႈမုၼ်း ႁႅဝ်ၵေႃႈ ဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉႁဝ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ မိူင်းတူဝ်ယၢင်ႇမၼ်းၶႃႈၼေႃႈ တၢင်းမိူင်းၼႆႉၼႆႉ ပိူၼ်ႈႁဵတ်းၸိူင်ႉႁိုဝ် ပိူၼ်ႈႁိုဝ်ႁႃႉၽွင်ႈလႄႈ ႁဵတ်းၼႆၼႃႇၼေႃႈ ၵေႃႈတေမႃးၶႆႈၼႄၵၼ် ႁဵတ်းၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼႃႇ။ ၵွပ်ႈၼၼ်ၼႃႇၶႃႈ ပီႈၼွင်ႉ တီႈပီႈၼွင်ႉႁဝ်းၶႃႈ ပၼ်တၢင်းႁၼ်ထိုင်မႃး ပၼ်ၶွမ်းမႅၼ်ႉမႃးလႄႈ ၸိူင်ႉၼႆၵေႃႈ မၼ်းၼႆႉၵေႃႈ ပဵၼ်ႁႅင်းၸႂ်တွၼ်ႈတႃႇၶႃႈႁဝ်း ၸၢႆးမွၵ်ႇႁွမ်ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၶၢဝ်ႇဢၼ်ၼၢင်းႁႅင်းၵၢၼ်တီႈၵုင်းထဵပ်ႈမိူင်းၵွၵ်ႇၼၼ်ႉၶႃႈၼႃႇ ဢၼ်ၼႆႉၵေႃႈ ပဵၼ်လွင်ႈတီႈဢၼ်လီၾၢင်ႉၶႃႈၼေႃႈ။ ၼၢင်းယိင်း မိူၼ်ၸိူင်ႉဝႃႈ ၵႂႃႇၵႂႃႇမႃးမႃး ႁင်းၵူၺ်းႁႃႉ ဝႃႈသင်ဝႃႈၸိူင်ႉၼႆ ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈ မၢင်ၵေႃႉၼႆႉ ႁဝ်းၵေႃႈဢမ်ႇၸၢင်ႈဝႃႈၼေႃႈ ပိူၼ်ႈၼႆႉၵေႃႈ လႆႈပႆၵႂႃႇပႆမႃးၼႆ ယႃႇပေဝႃႈပႆလူတ်ႉၶိူင်ႈၵေႃႈ မၼ်းၵေႃႈလီမႆႈၸႂ်ၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းၵူၼ်းၵေႃႈမီးၸႂ်ၼႃႇ ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၼေႃႈ ၾၢင်ႉဝႆႉၵၼ်ၼမ်ၼမ်ၼႆၶႃႈ။ ဢေႃႈၶႃႈ မၼ်းၵေႃႈ မၼ်းတေမီးၵူၼ်းလီလႄႈ ၵူၼ်းဢမ်ႇလီ ဝႃႈႁင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ မၼ်းမီးၵူႈမိူင်းဢေႃႈၶႃႈ ပီႈၼွင်ႉႁဝ်းၼေႃႈ ၼမ်လႄႈဢေႇၵၼ်ၼၼ်ႉၵူၺ်းၼႆၶႃႈၼေႃႈ။ ဢေႃႈ ၵူၼ်းလၵ်ႉဝႃႈ ၵူၼ်းၸူၼ်ဝႃႈ သင်ဝႃႈၸိူင်ႉၼႆၼေႃႈ ဝႃႈမိူင်းႁဝ်းၵူၺ်းၶႃႈ တၢင်ႇတီႈတၢင်ႇတၢင်းၵေႃႈမီးမိူၼ်ၵၼ်။ ၵူၺ်းၵႃႈဝႃႈ မၼ်းတေယူႇတီႈဝႃႈ မၼ်းမီးၼမ်လႄႈမီးဢေႇ ႁဵတ်းၼႆၼေႃႈ။ တွၼ်ႈၼႆႉတႄႉၵေႃႈ ဢုပ်ႇဢူဝ်းတင်းပီႈၼွင်ႉၶႃႈ တူၺ်းတၢင်းႁၢင်ႈလီသၽႃႇဝႁေ ႁဵတ်းၼႆၼေႃႈ။ ၶႃႈ ယွၼ်းႁႂ်ႈၵူႈၵေႃႉယူႇလီလႄႈ မီးတၢင်းသိူဝ်းၵၼ်ၶႃႈၼေႃႈ။ ပီႈၼွင်ႉႁဝ်းၶႃႈ ထွမ်ႇယဝ်ႉ ပဵၼ်ႁိုဝ်ပဵၼ်ႁႃၽွင်ႈၼႆၵေႃႈ ဢုပ်ႇဢူဝ်းၵၼ်မႃးလႆႈၶႃႈၼႃႇ။ မိူဝ်ႈၼႆႉၵိၼ်ၶဝ်ႈၽၵ်းသင်ၶႃႈ ၶႃႈတႄႉ ၶႃႈတေႁဵတ်းႁဵပ်ႈယဝ်ႉၼႆၼေႃႈ။ မိူဝ်ႈၽုၵ်ႈ မိူဝ်ႈလဵဝ်ပဵၼ်ၵၢင်ၶိုၼ်းၼႃႇ မိူဝ်ႈၽုၵ်ႈၼႆႉၵေႃႈ တေႁဵတ်းႁဵပ်ႈၼႆၶႃႈ ႁဵပ်ႈႁူဝ်ၼူ။ ဝူၼ်ႉဝႃႈတေႁဵတ်းသွင်မီႇၼႃႇ မီႇထီႉၼိုင်ႈၼႆႉၵေႃႈ တေဢဝ်မႃးတူမ်ႈႁႃႉ တေမႃးၶူဝ်ႈႁႃႉ တိုၵ်ႉဝူၼ်ႉယူႇ ယဝ်ႉၵေႃႈထႅင်ႈမီႇႁႃႉ တေဢဝ်မႃးသႃႇ ႁဵတ်းၸိူင်ႉၼႆၵူႈၵေႃႉ။ ယိၼ်းၸူမ်းၵူႈၵေႃႉၶႃႈ မႂ်ႇသုင်ၶႃႈ။